မိူဝ်ႈၼႆႉၵေႃႈ ၶဝ်ၶႂ်ႈမႃးတွပ်ႇလၢတ်ႈပၼ်ပီႈၼွင်ႉၵူၼ်းတႆးႁဝ်းထႅင်ႈၼႆႉၼေႃႈ။ ၼိုင်ႈဝၼ်း ၼိုင်ႈဢိတ်း ၼိုင်ႈဢွတ်း မႃးလႅၵ်ႈလၢႆႈတၢင်းႁၼ်ထိုင်ၵၼ်သေ ပၼ်တၢင်းႁၼ်ထိုင်ၵၼ်ၼၼ်ႉၶႃႈၼေႃႈ။ ပီႈၼွင်ႉၵူၼ်းမိူင်းတႆးၶႃႈ ဢွၼ်ၵၼ် ၵမ်ႈၽွင်ႈၼၼ်ႉၼႃႇၼႃႇ ၵမ်ႈၽွင်ႈဢွၼ်ၵၼ်လၢတ်ႈဝႃႈ တပ်ႉသိုၵ်းၸိုင်ႈတႆး SSPP/SSA ၼႆႉ ဢမ်ႇတူၺ်းထိုင်ပေႃႈမႄႈၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼႆႉ ႁႃတၢင်းသႄႉတၢင်းၼႄးယူႇတႃႇသေႇၶႃႈၼေႃႈ။ မိူင်းတႆးပွတ်းႁွင်ႇ ၵတ်းယဵၼ်ဢဝ်ႁႃႉ၊ မိူင်းတႆးပွတ်းႁွင်ႇ ႁႂ်ႈလွတ်ႈလႅဝ်းႁႃႉ လွတ်ႈၽဵဝ်ႈႁႃႉ ၼႆႉတႃႇသေႇၼၼ်ႉၼႃႇၼႃႇ။ ဝၼ်းမိူဝ်ႈၼႆႉ ၶဝ်လႆႈၶႂ်ႈၶိုၼ်းထၢမ်ၶိုၼ်း ပီႈၼွင်ႉၵူၼ်းတႆးႁဝ်းၶႃႈၼေႃႈ ၵမ်ႈၽွင်ႈၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉ ၵၢၼ်လုၵ်ႉၽိုၼ်ႉ ဢၼ်ႁဝ်းၶႃႈႁဵတ်းယူႇၼႆႉ မၼ်းယဝ်ႉယဝ်ႉၶႃႈႁႃႉ၊ ဢွင်ႇယဝ်ႉၶႃႈႁႃႉ။ သင်ဝႃႈ ၵၢၼ်လုၵ်ႉၽိုၼ်ႉ ဢဝ်ၶိုၼ်းမိူင်းတႆးႁဝ်းၶႃႈၼႆႉ မၼ်းယဝ်ႉတူဝ်ႈယဝ်ႉ ဢွင်ႇယဝ်ႉၼႆၸိုင် မိူင်းတႆးပွတ်းႁွင်ႇ ပႆႇၵတ်းယဵၼ်ၼႆလႄႈ ႁဝ်းၶႃႈဝႃႈသေလႄႈ ဝႃႈထုၵ်ႇၺႃးပွႆႇပႅတ်ႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မိူင်းတႆးၶႃႈ ပွတ်းတွၼ်ႈလႂ်ၽွင်ႈ မီးလွင်ႈၵတ်းယဵၼ်၊ ပွတ်းတွၼ်ႈလႂ်ၽွင်ႈ တီႈဝႃႈမၼ်ႈၵိုမ်း မၼ်ႈၵိုမ်းတႅပ်းတေႃးလီငၢမ်းယဝ်ႉဝႃႈ ၵတ်းယဵၼ် ဢၼ်ဝႃႈၼၼ်ႉ မီးပွတ်းတွၼ်ႈလႂ်ၽွင်ႈ မိူင်းၸိုင်ႈတႆးႁဝ်း။ တၢင်းလႂ်ၵေႃႈ ပိူၼ်ႈၵေႃႈၶိုင် ၽႅၼ်ၵၢၼ်ဢၼ်တေႁိမ်ဢဝ်မိူင်းတႆးၶႃႈ ၵူႈပွတ်းၵူႈတွၼ်ႈယဝ်ႉ။ မိူင်းတႆးဝၼ်းမိူဝ်ႈၼႆႉၼၼ်ႉ မၼ်းမီးပွတ်းတွၼ်ႈလႂ် တီႈဢၼ်တီႈဝႃႈ တႅပ်းတေႃးၵတ်းယဵၼ်ယဝ်ႉၼႆ မၼ်းပဵၼ်မီးပွတ်းတွၼ်ႈလႂ်ၶႃႈ။ ၵွပ်ႈဝႃႈ မိူင်းတႆးၶႃႈ ဝၼ်းမိူဝ်ႈၼႆႉ မၼ်းပဵၼ်ၽွင်းတိုၵ်းၸၼ်ၵၼ် ၵႂႃႇၸၼ်ၵၼ်မႃး မၼ်းပႆႇလႆႈပဵၼ်ၶွင်တႆးႁဝ်း 100% ဝၼ်းမိူဝ်ႈၼႆႉ။ ပဵၼ်ၼၼ် ပဵၼ်မိူင်းတႆးၵေႃႈ ယႃႇၺႃးမၢၼ်ႈလႅၼ်ႁဝ်းၶႃႈၵႂႃႇ မိူဝ်ႈပီ 1947 မိူဝ်ႈပၢၼ်ၸဝ်ႈၽၢဝ်ႉၶႃႈၼၼ်ႉၶႃႈၼေႃႈ။ ၵဵဝ်ႇၵပ်းလွင်ႈလႆႈလူင်းလၢႆးမိုဝ်းလိၵ်ႈ ႁူမ်ႈမၢႆပၢင်လူင် ဢဝ်လႄႈ ၵွၼ်းၶေႃၸွမ်းမိူင်းမၢၼ်ႈၼၼ်ႉ ႁဵတ်းႁႂ်ႈမိူင်းၸိုင်ႈတႆးၶႃႈၵေႃႈ လႆႈတူၵ်းသုမ်းၵႂႃႇၸွမ်း မိူဝ်ႈပီ 1947။ တေႃႇထိုင်မႃးဝၼ်းမိူဝ်ႈၼႆႉၵေႃႈ 70 ပီမိူင်းပၢႆပၢႆယဝ်ႉ မိူင်းတႆးႁဝ်းၶႃႈၼၼ်ႉ ထုၵ်ႇၺႃးမၢၼ်ႈယွၵ်ႇလႅၼ်ဢဝ်ၵႂႃႇ ဢမ်ႇပႆႇႁွတ်ႈထိုင်မႃးၶိုၼ်း ၼႂ်းၵႃႈမိုဝ်းၵူၼ်းမိူင်းတႆးၶႃႈ။ တိုၵ်ႉယူႇၼႂ်းၵႃႈမိုဝ်းဢႃႇၼႃႇသိုၵ်းမၢၼ်ႈဝႆႉယူႇ၊ မၢၼ်ႈၶဝ်ၵုမ်းထိင်းဝႆႉယူႇၼၼ်ႉၶႃႈၼႃႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ဢၼ်သူဢွၼ်ၵၼ်ဝႃႈ မိူင်းတႆးၶႃႈသုမ်းပၼ်ပိူၼ်ႈ ၸိူင်ႉၼၼ်ၸိူင်ႉၼႆၼႆႉ မိူင်းတႆးၶႃႈၼၼ်ႉ တိုၼ်းသုမ်းပၼ်ပိူၼ်ႈမႃး တင်ႈတႄႇပၢၼ်ၸဝ်ႈၽၢဝ်ႉပုၼ်ႉယဝ်ႉၶႃႈၼႃႇ။ တင်ႈတႄႇမိူဝ်ႈႁဝ်းၶႃႈ တင်ႈတႄႇမိူဝ်ႈပၢၼ်ၸဝ်ႈၽၢဝ်ႉၶႃႈ လူင်းလၢႆးမိုဝ်း ၶေႃႈတူၵ်းလူင်း လိၵ်ႈႁူမ်ႈမၢႆပၢင်လူင်ၼၼ်ႉ ပုၼ်ႉယဝ်ႉၶႃႈဢေႃႈ မိူင်းတႆးၶႃႈသုမ်းၼၼ်ႉၼႃႇ။ ယဝ်ႉၵေႃႈ မိူင်းတႆးၶႃႈၼၼ်ႉ ဢမ်ႇပႆႇမီးပွတ်းတွၼ်ႈလႂ် တီႈၵတ်းယဵၼ်ၶႃႈၼေႃႈ။ ႁဝ်းယႃႇပေမၢၼ်ႇဝႃႈၵၼ် ဢီးတၢင်းၽိတ်းပၼ်ၵၼ်ယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇၸွႆႈၵၼ်ၵူၺ်းၼႃႇ။ တၢင်းမိူင်းတႆးပွတ်းၸၢၼ်းၵေႃႈ ၶဝ်လၢတ်ႈပႃးတႃႇသေႇ သီႇသႅင်ႇပၢင်လွင်း ႁူဝ်ပူင်း ၽၢႆႇၶုၼ်မိူင်းပၢႆး သဵင်ၵွင်ႈသဵင်မၢၵ်ႇတႅၵ်ႇ ၵူႈဝၼ်းၵူႈဝၼ်း ၵူၼ်းမိူင်းတႆးလႆႈပၢႆႈလႆႈၼီ ၵူႈဝၼ်းၵူႈဝၼ်းၼႆၼႆႉ မၼ်းမိူၼ်ၵၼ်တင်းပွတ်းႁွင်ႇၶႃႈယဝ်ႉဢႃႈၼႃႇ။ ၵွပ်ႈၼၼ် ယဝ်ႉၵေႃႈ ယၢမ်းၽွင်းမိူဝ်ႈလဵဝ် တၢင်းပွတ်းႁွင်ႇ ၶဵင်ႈၶႅင်ၵၢၼ်သိုၵ်း တင်းၸုမ်းသိုၵ်း TNLA ၼႆႉၵေႃႈ လႆႈၶဵင်ႈၶႅင်ၵၢၼ်သိုၵ်း တင်းတပ်ႉသိုၵ်းၸိုင်ႈတႆး SSA ၶႃႈ။ ၶဝ်တင်း 2-3 ဝၼ်းမႃးၼႆႉၵေႃႈ ၸုမ်းၶူဝ်းလၢႆးၶဝ်ၵေႃႈ ပိုတ်ႇၽႅၼ်ၵၢၼ်ၶဝ် ႁၢင်ႈမၢၵ်ႇၵၢင်ႈမၢၵ်ႇ သွတ်ႉမၢၵ်ႇတႅၵ်ႇသႂ်ႇ တပ်ႉသိုၵ်းၸိုင်ႈတႆးၶႃႈ SSA တၢင်းပွတ်းၸၢၼ်း ဢၼ်တေႃႇၼႃႈၵၼ်ဝႆႉ တင်းၸုမ်းၶူဝ်းလၢႆးၼၼ်ႉၼေႃႈ။ ၵေႃႈလႆႈၵေႃႈ ပေႃးၶဝ်လၢတ်ႈၸိူင်ႉၼႆယဝ်ႉၼႆ ၵႂၢမ်းၽွင်ႈၵေႃႈ ဢွၼ်ၵၼ်မႃးလၢတ်ႈ ၼႃႈတီႈသူဢမ်ႇယူႇလႃႈ ၼႃႈတီႈသူမၢႆးသင် တၢင်းပွတ်းၸၢၼ်းၼႆၼေႃႈ။ လွင်ႈၼႆႉတႄႉ မၼ်းပဵၼ်လွင်ႈတီႈဝႃႈ ပေႃးဝႃႈၵႂၢမ်းႁူဝ်ႁုပ်ႈမၼ်းၵေႃႈ ဝႃႈၼၼ် တေႃႇဝၼ်းမိူဝ်းၵၼ်ၵူၺ်းၶႃႈၼေႃႈ။ ၵႂၢမ်းမိူဝ်ႈပီ 2015 ၵေႃႈ ၸုမ်းၶူဝ်းလၢႆးၵေႃႈ တၢင်းၽၢႆႇပႃႇတီႇမႂ်ႇသုင်တႆးၵေႃႈ လၢတ်ႈၶူဝ်းလၢႆးဝႃႈ ယႃႇပေမႃးတၢင်းႁွင်ႇၼႆႉ ႁဝ်းမီးယဝ်ႉ ယႃႇပေမႃးၼႆၵေႃႈ ၶူဝ်းလၢႆးၵေႃႈ သမ်ႉၵၢၼ်ႉၶိုၼ်ႈမိူဝ်းၼိုင်ႈၼိုင်ႈၶႃႈၼေႃႈ။ ၵၢၼ်ႉၶိုၼ်ႈမိူဝ်းၵေႃႈ ယူႇတၢင်းႁူးသူၼ် တၢင်းသီႇပေႃႉ ၵျွၵ်ႉမႄး တေႃႇပေႃးႁွတ်ႈထိုင်ၼမ်ႉတူႈ ပၢင်ႁၢႆး ၶူဝ်းလၢႆးၵေႃႈ မိူဝ်းၵဝ်းတၢင်းပွတ်းႁွင်ႇ ၶဝ်ႈတၢင်းပဵၼ် 5-6 ပီၶႃႈၼႃႇ။ 5-6-7 ပီၶဝ် ပေႃးၼပ်ႉတင်ႈတႄႇ 2011 ၵေႃႈ လႆႈဝႃႈပဵၼ် 10 ပီၵွၼ်ႇၵေႃႈ ၸုမ်းၶူဝ်းလၢႆးမိူဝ်းၵေႃႈ ၵဝ်းၶႃႈၼေႃႈ။ မိူဝ်းၵဝ်းတၢင်းမိူင်းတႆးပွတ်းႁွင်ႇ ၼႃႈတီႈတပ်ႉသိုၵ်းၸိုင်ႈတႆး SSA ၼၼ်ႉ ပႅၵ်ႉသမ်ႉဝႃႈ မၼ်းၵတ်းယဵၼ်ႁႃႉ ဝႆႉၵတ်းယဵၼ်ႁႃႉၼႆၵေႃႈ မၼ်းၵေႃႈဢမ်ႇၵတ်းယဵၼ်ၸႂ်ႈ ၵူၺ်းၵႃႈပွတ်းႁွင်ႇၵေႃႈ ၵူၺ်းဝၼ်းမိူဝ်ႈၼႆႉၵေႃႈ မိူင်းတႆးပွတ်းၸၢၼ်း ၼႃႈတီႈၶူဝ်းလၢႆးယူႇဝႆႉၵေႃႈ မၼ်းၵေႃႈဢမ်ႇပႆႇၵတ်းယဵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ တင်းတပ်ႉသိုၵ်းၸိုင်ႈတႆး SSA ၶႃႈၼႆႉၵေႃႈ လူင်းၵႂႃႇၼႂ်းၼႃႈတီႈပွတ်းၸၢၼ်းၼၼ်ႉၼႆႉၵေႃႈ မိူၼ်တင်းဝႃႈ လူင်းၵႂႃႇတွပ်ႇဝၢၼ်ႈမိူဝ်း ၸုမ်းၶူဝ်းလၢႆးမိူဝ်းလႄႇ ၼႂ်းၼႃႈတီႈယဝ်ႉၶႃႈၼေႃႈ။ ၵွပ်ႈၼၼ်ၼႃႇၸိုင် ၸုမ်းၶူဝ်းလၢႆးၵေႃႈ ၽိတ်ႈမွၵ်ႇပၢင်းမိူဝ်း ႁွတ်ႈထိုင်ၵႂႃႇတၢင်းပွတ်းတွၼ်ႈ တၢင်းမိူင်းတႆးပွတ်းၸၢၼ်းၼႆႉၵေႃႈ ၵႃႈလႆႈမိူဝ်းၸွမ်းၵၼ်ၼၼ်ႉၶႃႈၼႃႇ။ ပေႃးဝႃႈတၢင်းသိုဝ်ႈမၼ်း ပေႃးဝႃႈဢဝ်ၼႃႈတီႈၵၼ်ဝႃႈၼႆၸိုင် ၼႃႈတီႈတပ်ႉသိုၵ်းၸိုင်ႈတႆး SSA ၼႆႉၼႆၸိုင် ငဝ်ႈငုၼ်းတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈၼႆႉၼႆႉ မီးဝႆႉတင်းၶႃးႁၢၼ် တၢင်းၶႃးႁၢၼ်ၼၼ်ႉ ပဵၼ်တၢင်းလႂ်လႃႇ။ ၶႃးႁၢၼ်ၵေႃႈ တၢင်းၸမ်ၸမ် တၢင်းႁူၺ်ႈၽႃ တၢင်းႁူၺ်ႈၽိုင်ႈပုၼ်ႉၶႃႈၼႃႇ၊ ၼႃႈပႃႇၸၢတ်ႈၶဝ်ၼၼ်ႉၼႃႇ။ ၼႃႈပႃႇၸၢတ်ႈ ႁူၺ်ႈၽႃ ႁူၺ်ႈၽိုင်ႈ မီးတၢင်းလႂ်လႃႇ၊ မီးတၢင်းမႄႈႁွင်ႈသွၼ်ၶႃႈၼႃႇ။ ပေႃးဝႃႈၶႃႈ လုၵ်ႉပၢင်မၢၵ်ႇၽႃႈ လူင်းမိူင်းမႄႈႁွင်ႈသွၼ်ၼႆၸိုင် လူင်းမႃးႁွတ်ႈၽႅဝ်တီႈ ပေႃးဝႃႈၽႅဝ်ႁူၺ်ႈၽႃ တေမီးတၢင်းၽႄၶိုၼ်ႈမႃးတၢင်းႁူဝ်မိူင်းၼၼ်ႉၼႃႇ။ ပေႃးမီးတၢင်းၽႄၶိုၼ်ႈမႃးၼၼ်ႉၵေႃႈ တေမႃးၺႃးၼႃႈပႃႇၸၢတ်ႈၶဝ် ယဝ်ႉၵေႃႈ ၼႃႈပႃႇၸၢတ်ႈၶဝ် ႁူၺ်ႈၽိုင်ႈၶဝ်ႁိုဝ် ယဝ်ႉၵေႃႈ ယၢင်ႇၶႃႈၼႆႉ ဝၢၼ်ႈၶႃးႁၢၼ်ၼႆႉ ၼၼ်ႉၶႃႈ ငဝ်ႈငုၼ်းတပ်ႉသိုၵ်းၸိုင်ႈတႆး SSA ၼၼ်ႉ မီးတီႈၼၼ်ႈၶႃႈ။ ႁူဝ်မိူင်းၼႆႉ ပဵၼ်ၼႃႈတီႈတပ်ႉသိုၵ်းၸိုင်ႈတႆး SSA ၶႃႈၼေႃႈ။ ဢၼ်ၼႆႉ ၵူၼ်းမိူင်းတႆးၶႃႈ ဢမ်ႇႁူႉၼႃႇ ၵုမ်ႇဢွၼ်ၵၼ်ၵဝ်ႇၼႆႉဝႃႈ တပ်ႉသိုၵ်းၸိုင်ႈတႆး SSA ၼႆႉ လူင်းမႃးပွတ်းၸၢၼ်း မႃးႁိမ်ၼႃႈတီႈၶူဝ်းလၢႆးဢႃႈ။ ၽႂ်ႁဵတ်းတီႈၽႂ်ဢွၼ်တၢင်းၼႆႉ ႁဝ်းၶႃႈလူဝ်ႇတူၺ်းၵၼ်ၼၼ်ႉၵူၺ်းၶႃႈ။ ပၼ်ႁႃၼႂ်းမိူင်းတႆး မၼ်းမီးၶႃႈလူး တႆးတေႃႇတႆးၼႆႉ ဝၢႆးသေၸဝ်ႈၶုၼ်သႃႇ ၶႄႉလႅင်းၵႂႃႇၵေႃႈ တႅၼ်းတီႈႁဝ်းၶႃႈ ပေႃးလူဝ်ႇလႆႈယဝ်ႉၵၼ်ၼႆႉ လွင်ႈႁဝ်းပီႈၼွင်ႉၽိတ်းမေႃးၵၼ်ၼႆႉ ၵွင်သီႇၵွင်သၢမ်ၵေႃႈ တႅၼ်းတီႈလဵဝ်လႆႈယဝ်ႉၵၼ်ၼႃႇ လွင်ႈၽိတ်းမေႃးၵၼ်။ ၸဝ်ႈသိုၵ်းၵေႃႈ သမ်ႉပေႃးသႂ်ႇၶူဝ်းၶဵဝ်ယဝ်ႉ ပေႃးသႂ်ႇမိၵ်ႈမႆႇဢၼ်လဵဝ်ၵၼ် တင်းတပ်ႉသိုၵ်းၸိုင်ႈတႆး SSA ယဝ်ႉ။ လုၵ်ႉတီႈ MTC မႃးသႂ်ႇသိုဝ်ႈ SSA ဢၼ်လဵဝ်ၵၼ်ယဝ်ႉ။ ဝႃႈၼၢင်းသိုဝ်ႈလွင်ႈတႅၵ်ႇယႅၵ်ႈတႆးတေႃႇတႆးၼႆႉ မၼ်းၵိုင်ႇလီပႃးၵႂႃႇၸွမ်းၸဝ်ႈၶုၼ်သႃႇ ပေႃးယဝ်ႉၵႂႃႇၸွမ်းၸဝ်ႈၶုၼ်သႃႇၶႃႈၵႂႃႇ။ ၸဝ်ႈသိုၵ်း ပေႃးမႃးသႂ်ႇၶူဝ်းၶဵဝ် ပေႃးမႃးၼုင်ႈမဵၵ်ႈမၢႆ SSA ဢၼ်လဵဝ်ၵၼ်ယဝ်ႉလူး။ ဢမ်ႇၸႂ်ႈႁႃႉ။ ဝၢႆးသေမႃးပဵၼ်ၸိူင်ႉၼၼ်ယဝ်ႉၼႆ ပီ 2011 ၼႆႉ ၸဝ်ႈသိုၵ်းသမ်ႉမႃးပိၼ်ႇလႅၵ်ႈလၢႆႈပႅတ်ႈသိုဝ်ႈ ၶဵဝ် ၶူဝ်းၶဵဝ်သေၵေႃႈ ပဵၼ်ၶူဝ်းလၢႆးပႅတ်ႈၼၼ်ႉၶႃႈၼႃႇ။ ၸင်ႇဝႃႈသိုၵ်းတႆးၼႆႉ မီးမႃးသွင်မူႇသွင်ၸုမ်း ပဵၼ်မႃးၶူဝ်းၶဵဝ်ၶူဝ်းလၢႆးၼႆႉ ၸဝ်ႈသိုၵ်းပဵၼ်ၵူၼ်းၵေႃႉႁဵတ်းပဵၼ်ၶႃႈ။ ပီႈၼွင်ႉတႆးၶႂ်ႈႁူႉၼႃႇ ႁူဝ်မိူင်းၼႆႉ ပဵၼ်တီႈယူႇၵဝ်ႇၶွင်တပ်ႉသိုၵ်းၸိုင်ႈတႆး SSA ၶႃႈဢေႃႈ ႁူဝ်မိူင်းၼႆႉၼႃႇ။ မိူဝ်ႈယၢမ်းၼၼ်ႉ ၸဝ်ႈသိူဝ်လိၼ်း ဢၼ်ပဵၼ်ႁူဝ်ပဝ်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSA ၼၼ်ႉ ၵႂႃႇယူႇဝႆႉတၢင်းၼၼ်ႉၶႃႈ မီးဝႆႉတၢင်းႁူဝ်မိူင်းၶႃႈ။ ဝၢႆးၸဝ်ႈသိူဝ်လိၼ်းယဝ်ႉၵေႃႈ တေမီးၸဝ်ႈသိုၵ်းၸၢင်ႇမိူင်းၶဝ် ၸဝ်ႈသိုၵ်းပၼ်းဢွင်ႇ ၸဝ်ႈပၼ်းဢွင်ႇၶဝ် ၵႂႃႇမီးတၢင်းတွၼ်ႈ ပွတ်းတွၼ်ႈၼၼ်ႉၶႃႈ။ ၵူၺ်းၵႃႈ ၸဝ်ႈသိုၵ်းၸၢင်ႇမိူင်းလႄႈ တင်းၸဝ်ႈပၼ်းဢွင်ႇၶဝ်တႄႉ ထုၵ်ႇၺႃးၶုၼ်သႃႇ ယွၵ်ႇလႅၼ်ၵႂႃႇသေ ၵႂႃႇႁႅမ်ပႅတ်ႈတၢင်းႁိၼ်တႅၵ်ႇပုၼ်ႉ။ ၼႆႉၼႆ သူၸဝ်ႈဢမ်ႇၶတ်းၸႂ်လဵပ်ႈႁဵၼ်းသင်ၶႃႈၼႃႇ။ ၵွပ်ႈၼၼ် သူၵိူတ်ႇမႃးမိူဝ်ႈဝႃး သူၵေႃႈႁူႉလွင်ႈမိူဝ်ႈၼႆႉၶႃႈၼႃႇ။ ၵွပ်ႈမိူဝ်ႈဝႃး သူၵိူတ်ႇမႃး သူပႆႇတၼ်းမီးဢွၵ်းဢေႃ တႃႇတေႁူႉဢီႈသင်ၶႃႈလူး တိုၵ်ႉပဵၼ်လွၼ်ႉၶႃႈၼႃႇ။ သူတႃႇမီးတၢင်းႁူႉမႃး မၼ်းမိူဝ်ႈၼႆႉၵူၺ်း သူၵေႃႈဢမ်ႇႁူႉလွင်ႈဝၼ်းမိူဝ်ႈဝႃးၼၼ်ႉၶႃႈၼႃႇ။ ယဝ်ႉၵေႃႈ သူၵေႃႈသမ်ႉယွမ်းလဵပ်ႈႁဵၼ်းၼႃႇ ဝႃႈမိူဝ်ႈဝႃးၼၼ်ႉ မီးသင်လၢႆလၢႆ။ ၼႆႉၶႃႈ ႁဝ်းၶႃႈ ပေႃးဝႃႈႁၵ်ႉဝၢၼ်ႈမိူင်း ႁၵ်ႉၸိူဝ်ႉၶိူဝ်းတႆးၶႃႈ လူဝ်ႇလဵပ်ႈႁဵၼ်းလွင်ႈပိုၼ်းပဵၼ်မႃး ႁဝ်းတေၵႄႈၵၼ်လႄႈ ပၼ်ႁႃၼႆႉ မၼ်းတေမႃးပဵၼ်တီႈလႂ် ႁဝ်းလူဝ်ႇလႆႈႁူႉၶႃႈ။ ဢၼ်ၼႆႉဝႃႈ မိူင်းတႆးပွတ်းႁွင်ႇ ပႆႇၵတ်းယဵၼ်ၼႃႇ တုၵ်ႉၶၼႃႇ ပီႈၼွင်ႉပွတ်းႁွင်ႇ တုၵ်ႉၶၼႃႇ မိူင်းႁဝ်း တမ်ႉပႆႇလွတ်ႈလႅဝ်းၵွၼ်းၶေႃၼေႃႈ တမ်ႉတေလႆႈၵတ်းယဵၼ်ၶႃႈလႃႇ။ ႁဝ်းၵၢၼ်လုၵ်ႉၽိုၼ်ႉဢဝ်ဝၢၼ်ႈဢဝ်မိူင်းႁဝ်း တမ်ႉပႆႇယဝ်ႉပႆႇတူဝ်ႈ သင်ၵၢၼ်လုၵ်ႉၽိုၼ်ႉဢဝ်ဝၢၼ်ႈဢဝ်မိူင်းယဝ်ႉတူဝ်ႈယဝ်ႉ ပႃႇတီႇမႂ်ႇသုင်ၸိုင်ႈတႆး ၵုမ်းထိင်းဝၢၼ်ႈမိူင်းတင်းသဵင်ႈယဝ်ႉ ၵေႃႈယႃႇပွႆႇပီႈၼွင်ႉပွတ်းႁွင်ႇ ပၼ်ပိူၼ်ႈပေႉၵိၼ်ၼႆၵေႃႈ ၼႆၵေႃႈ ႁဝ်းၼႄလႆႈ။ တႄႇဝၼ်းမိူဝ်ႈၼႆႉ ၵၢၼ်လုၵ်ႉၽိုၼ်ႉဢဝ်မိူင်းၸိုင်ႈတႆးႁဝ်း တမ်ႉပႆႇဢွင်ႇ တမ်ႉပႆႇလႆႈၵၼ်လႄႈသေတီႈ တေႁႂ်ႈမၼ်းၵတ်းယဵၼ်ၼႆၸိုင်ႁိုဝ်။ ၸႃႉႁူမ်ႈၵၼ်ၶီ လီႁူမ်ႈၵၼ်ၸမ်ႉၶႃႈၵေႃႈ တုၵ်ႉၶၵေႃႈ ၸွႆႈၵၼ်တုၵ်ႉၶ ပေႃးလီမႃးၵေႃႈ ႁဝ်းၶႃႈၸွႆႈၵၼ်လီ ၸွႆႈၵၼ်ၵျေႃႇ ၸွႆႈၵၼ်သိူဝ်းၶႃႈၵေႃႈ ဢမ်ႇၸႂ်ႈႁႃႉ။ ၼႆႉ ပေႃးတုၵ်ႉၶ သမ်ႉဢွၼ်ၵၼ်ပၢႆႈပႅတ်ႈဢီး ပၼ်ပုၼ်ႈၽွၼ်းသိုၵ်းလၢႆလၢႆ သမ်ႉဢွၼ်ၵၼ်ၼႄတိၵ်းတိၵ်း သမ်ႉၸွႆႈသင် သမ်ႉပၢႆႈပႅတ်ႈပုၼ်ႈၽွၼ်းၼႆ။ မၼ်းပဵၼ်ပၢင်ၵၼ်လႄႈ ႁဵတ်းၸိူင်ႉၼႆ။ သူဢမ်ႇယွမ်းႁပ်ႉမိူဝ်ႈယၢမ်းၼင်ႇၼၼ် သူဢမ်ႇယွမ်းႁပ်ႉမိူဝ်ႈယၢမ်းၼင်ႇၼၼ် ဢၼ်လႂ်လႃႇ ဢၢႆႈၼုမ်ႇတႆးတၢင်ႉယၢၼ်း ဢမ်ႇယွမ်းႁပ်ႉဢၼ်လႂ်လႃႇ လၢတ်ႈမႃးတူၺ်းလူး လၢတ်ႈမႃးတူၺ်း ဢမ်ႇယွမ်းႁပ်ႉၼၼ်ႉဢၼ်လႂ် လၢတ်ႈမႃးတူၺ်းလႄႈ ၼႃႇ လၢတ်ႈမႃးတူၺ်းလႄႈ ၼေႃႈ။ ပၼ်ၶွမ်းမႅၼ်ႉမႃးဢိတ်းၼိုင်ႈလႄႈဝႃႈ ဢမ်ႇယွမ်းႁပ်ႉၼၼ်ႉဢၼ်လႂ်ၼေႃႈ ႁဝ်းတေတွပ်ႇပၼ်သေႁဝ်း ၼႃႇ။ ႁႂ်ႈၵူၼ်းမိူင်းၸိူဝ်းပိူၼ်ႈထတ်းသၢင်ၵၢၼ်မိူင်း ၸိူဝ်းပိူၼ်ႈႁၵ်ႉဝၢၼ်ႈႁၵ်ႉမိူင်းတႄႉတႄႉ ပိူၼ်ႈလႆႈပွင်ႇၸႂ်။ ၵဝ်ၶႃႈတေသၢင်ႈလၢင်းပၼ်ၼႄပၼ်။ ၵဝ်ၶႃႈၵေႃႈ ပေႃးမီးတၢင်းႁူႉၽွင်ႈ ႁႂ်ႈၶႅၼ်းတႄႉတႄႉၵေႃႈ ၶႃႈၵေႃႈဢမ်ႇႁူႉထိုင်ၸိၵ်းထိုင်ၸွမ်မၼ်းၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈ တဝ်ႈတီႈၶႃႈလႆႈလဵပ်ႈႁဵၼ်းၼႆႉ မႃးၼႂ်းမိူင်းတႆးၼႆႉ ၶႃႈၵေႃႈပေႃးႁူႉၽွင်ႈ တီႈၶႃႈတွပ်ႇလႆႈ ၶႃႈတေတွပ်ႇပၼ် ႁႂ်ႈပီႈၼွင်ႉၵူၼ်းမိူင်းသမ်ႉ ပေႃးလႆႈပွင်ႇၸႅင်ႈလႅင်းၸႂ်လီ လွင်ႈဝႃႈ ၽႂ်ၽိတ်းၽႂ်ထုၵ်ႇ။ ဢၼ်သူၵဝ်ႇၼႆႉ ဝႃႈပေႃးထွင်ႇဢမ်ႇၶႂ်ႈၽွမ်ႉၸွမ်းပွတ်းၸၢၼ်းၼႃႇ မၼ်းၼၼ်ႉၼႆႉ ၵဝ်ၶႃႈတေသၢင်ႈလၢင်းၼႄပၼ် ၼႃႇ။ ယႃႇၼႄတႆးတိၵ်းတိၵ်းလႃႈ၊ ၵႄႈၶႆပၼ်ႁႃသိုၵ်းလွႆ ႁႂ်ႈလႆႈၵွၼ်ႇလႃႈ ၼႃႈတီႈသူ။ သူၵေႃႈ ပဵၼ်မႃးၼႄတၢင်းႁွင်ႇတိၵ်းတိၵ်း၊ သူၵႄႈၶႆပၼ်ႁႃတၢင်းသီႇသႅင်ႇ ႁူဝ်ပူင်းပၢင်လွင်း ႁႂ်ႈလႆႈၵွၼ်ႇလႃႈ။ ပဵၼ်မႃးၼႄတၢင်းႁွင်ႇတိၵ်းတိၵ်း၊ သူၵႄႈၶႆပၼ်သီႇသႅင်ႇ ႁူဝ်ပူင်းပၢင်လွင်း ႁႂ်ႈၶုၼ်မိူင်းပၢႆး ႁႂ်ႈလႆႈသေၵွၼ်ႇလႃႈ။ ၸႂ်ႈႁႃႉ။ ဢၼ်ၼႆႉ တၢင်းသီႇသႅင်ႇပၢင်လွင်း ႁူဝ်ပူင်း သူသမ်ႉဢမ်ႇၵႄႈၶႆ ဢမ်ႇၵႄႈလိတ်ႈသင် သမ်ႉၵႂႃႇၼႄတၢင်းႁွင်ႇတိၵ်းတိၵ်း။ မိူင်းတႆးဝၼ်းမိူဝ်ႈၼႆႉ တၢင်းလႂ်ၵေႃႈ ပဵၼ်လွင်ႈသုၵ်ႉသၵ်ႉၵႂႃႇ ၵူႈတီႈၵူႈတၢင်းဢႃႈ။ တႄႇသူၵႂႃႇ လိူၵ်ႈလိူၵ်ႈၵႂႃႇလၢတ်ႈ တၢင်းႁွင်ႇတိၵ်းတိၵ်းၵူၺ်း။ သူမိူဝ်းလႄႇတူၺ်း တၢင်းသီႇသႅင်ႇ ၽႂ်ၶုၼ် မိူင်းပၢႆးပၢင်လွင်း မိူဝ်းလႄႇတူၺ်းလူး။ ၵူၼ်းတႆးႁဝ်း လႆႈပၢႆႈလႆႈၼီ လႆႈတၢႆၵၼ် တင်းၼမ်တင်းလၢႆ ၸွင်ႇသူႁၼ် သူဢမ်ႇတၢင်ႇၶဝ်ႈပၼ်သေပွၵ်ႈ။ ၵွပ်ႈပိူဝ်ႈသင် ပေႃးသူတၢင်ႇၼႆ ၵူဝ်ပိူၼ်ႈသႄႉၼႄးၶူဝ်းလၢႆးသူၼၼ်ႉၼႃႇ။ သူၸင်ႇပႆႇတၢင်ႇတၢင်းႁွင်ႇၼႆ တီႈႁႂ်ႈပိူၼ်ႈသႄႉၼႄးတၢင်းႁွင်ႇၼၼ်ႉၼႃႇ။ ၼမ်ႉၸႂ်ၼႆႉ လွင်ႈၸႂ်ၵူတ်ႉၸႂ်ယွၵ်ႇၸႂ်ၵႅင်ႈၼႆႉ လူဝ်ႇဝႆႉတေႃႇၽူႈၶဵၼ်ၼေႃႈ။ ႁဝ်းတေႁဵတ်းလီ တီႈၵၢၼ်ႁဵတ်းသင် လူဝ်ႇသႂ်ႇႁႂ်ႈၵၢၼ်ႁဵတ်းသင် ၸႂ်ႈႁႃႉ။ ဢၼ်တီႈၼုမ်ႇတႆးတၢင်ႉယၢၼ်းလၢတ်ႈမႃးဝႃႈ ပိူၼ်ႈမိူဝ်းၽွမ်ႉသူ သူဢမ်ႇယွမ်းႁပ်ႉပိူၼ်ႈဢႃႈ ဝႃႈၼၼ်ၼႆၸိုင် ၶိုၼ်းပၼ်ၶွမ်းမႅၼ်ႉမႃးထႅင်ႈၵမ်းၼိုင်ႈၶႃႈလႄႈ ဢမ်ႇယွမ်းႁပ်ႉၸိူင်ႉႁိုဝ်ၼႆ ၶႃႈတေတွပ်ႇပၼ်ၼႃႇ။ ၶႂ်ႈတွပ်ႇပၼ် ႁႂ်ႈပေႃးလႆႈၸႅင်ႈလႅင်း ပွင်ႇၸႅင်ႈလႅင်းၸႂ်လီလီၶႃႈၼေႃႈ။ လွင်ႈတီႈဝႃႈ ပွတ်းႁွင်ႇၼၼ်ႉ ဢဝ်ႁႂ်ႈမၼ်းလႆႈၵွၼ်ႇလႄႈၼႆ လႆႈဢမ်ႇလႆႈ မၼ်းပဵၼ်ၼႃႈတီႈၶွင်တပ်ႉသိုၵ်းတႆး SSA။ သူၵေႃႈ ဢဝ်တပ်ႉတၢင်းၸၢၼ်း ႁႂ်ႈမၼ်းလႆႈသေၵွၼ်ႇလႄႈ ပဵၼ်မႃးၵဝ်းၵၼ်လႄႈ။ ဢၼ်ၼႆႉ တၢင်းၸၢၼ်းၵေႃႈ သူၵေႃႈ ဢမ်ႇႁဵတ်းသင်သေမဵဝ်း လူင်းပိုၼ်ႉတီႈ လူင်းသူၼ်းတုမ်ၵူၼ်းမိူင်းၸဝ်ႈယဝ်ႉ။ ၵူၺ်းၵႃႈ လွင်ႈပၢင်တိုၵ်း လွင်ႈတီႈသူပွႆႇမၢၵ်ႇ သွတ်ႇမၢၵ်ႇသေ တေႁဵတ်းႁႂ်ႈသင်။ သီႇသႅင်ႇပၢင်လွင်းၵေႃႈ ဢမ်ႇႁတ်းၵႂႃႇ၊ ၽႂ်ၶုၼ်မိူင်းပၢႆးၵေႃႈ ဢမ်ႇႁတ်းၵႂႃႇတူၺ်းၵူၼ်းမိူင်း။ ပေႃးတူၺ်းၵူၼ်းမိူင်းၼႆ လူဝ်ႇၵႂႃႇတူၺ်းတီႈၵူၼ်းမိူင်းတုၵ်ႉၶ တီႈပိူၼ်ႈၺႃးၽေးပၢင်တိုၵ်း။ ဢၼ်ၵဝ်ၶႃႈယုၵ်ႉယွင်ႈၸႂ်သေ ၵူၺ်းၵႃႈ ၵဝ်ၶႃႈဢမ်ႇၶႂ်ႈသႄႉၼႄးၵဝ်။ မိူဝ်ႈပူၼ်ႉမႃး ႁဝ်းၶႃႈဢမ်ႇလႆႈမီးပၼ်ႁႃၵၼ်ၵေႃႈ ၶႃႈၵေႃႈဢမ်ႇသႄႉၼႄး။ တႄႇပေႃးဝႃႈ ဢဝ်တၢင်းႁၼ်ထိုင်ၵဝ်ၶႃႈဝႃႈၼႆ ၸဝ်ႈယွတ်ႈသိုၵ်းလူင်းတီႈ လူင်းမႃးလႄႇတီႈၼမ်ႉၸၢင်ႁႃႉ လၢၼ်ႉၶိူဝ်းၼႆႉ ပၢင်တၢဝ်ႇယႃႉလီယူႇ ၵူၺ်းၵႃႈ ဢမ်ႇပႆႇၸႂ်ႈလီတီႈသုတ်း။ ပေႃးႁႂ်ႈလီတီႈသုတ်းၼႆ ၸဝ်ႈသိုၵ်းလူဝ်ႇလႆႈလူင်းၵႂႃႇလႄႇ တၢင်းၽၢႆႇၶုၼ်မိူင်းပၢႆး တီႈၵူၼ်းမိူင်းတႆး လႆႈပၢႆႈလႆႈၼီလႆႈတၢႆၵၼ် ၺႃးပၢင်တိုၵ်းၼၼ်ႉၼေႃႈ လူဝ်ႇလူင်းၵႂႃႇလႄႇၵၼ်ၼၼ်ႉၼေႃႈ။ တၢင်းၽၢႆႇၶုၼ်မိူင်းပၢႆး တၢင်းသီႇသႅင်ႇၼႆႉ တီႈၺႃးသိုၵ်းပဢူဝ်း ၽဝ်ပႅတ်ႈဝၢၼ်ႈၵူၼ်းမိူင်းတႆးႁဝ်းၼၼ်ႉ ၽဝ်ဝၢၼ်ႈၼႆႉ ၸိူင်ႉၼႆၼႆ လူဝ်ႇလႆႈလူင်းလႄႇၵၼ်ၼၼ်ႉၼေႃႈ။ ပေႃးဝႃႈတၢင်း ဝၢၼ်ႈတၢင်းသိုဝ်ႈမၼ်း တႄႉ ၶႃႈႁဝ်းတႄႉ ဢမ်ႇႁၼ်လီလွင်ႈဢၼ် ၶူဝ်းလၢႆးၸၼ်ၽၢႆးဝႆႉယူႇယၢမ်းလဵဝ်ၼႆႉ ၸႂ်ႈၶႃႈဢေႃႈ။ မိူၼ်ၼင်ႇၸၼ်ႁႅင်းၽၢႆးၼႆႉ ၼႆၶႃႈ ပေႃးဝႃႈၶဝ်ဢမ်ႇသၢင်ႈလၢင်းပၼ်ၼႆ ၵူၼ်းမိူင်းၵမ်ႈၼမ် ပိူၼ်ႈပွင်ႇၸႂ်ဝႃႈ ၶူဝ်းလၢႆးၸၼ်ႁႅင်းၾႆးပၼ်ပိူၼ်ႈၼႆႉ ပိူၼ်ႈဢမ်ႇပွင်ႇၸႂ်။ ၵူၼ်းမိူင်းတႆးၵမ်ႈၽွင်ႈ တၢင်းႁူႉၼႆႉ မၼ်းၵႂႃႇလႆႈမွၵ်ႈၼႆႉၶႃႈၼႃႇ ၶဝ်ဢမ်ႇပွင်ႇၸႂ်လႆႈ။ မိူဝ်ႈလႂ်သူၸဝ်ႈတေႁၼ်ၵၼ် ၸႅဝ်းသိုၵ်းလူင်းပိုၼ်ႉတီႈၵႃႈၼႆႉၵႃႈၼႆႉ လူင်းႁူပ်ႉထူပ်းပေႃႈမႄႈၵူၼ်းမိူင်းၵႃႈၼႆႉၵႃႈၼႆႉ ပေႃးဝႃႈႁၵ်ႉပေႃႈမႄႈၵူၼ်းမိူင်းတႄႉတႄႉ ၼႂ်းၼႃႈတီႈၸိူဝ်းၼၼ်ႉ ၵူၼ်းမိူင်းဢမ်ႇလႆႈပၢႆႈၽေးပၢင်တိုၵ်းသင်လူး။ ဢၼ်လႆႈလူင်းၵႂႃႇတူၺ်းထိုင်ၼႆႉ ယိုၼ်ႈပၼ်ပၼ် ၶဝ်ႈၼမ်ႉတၢင်းၵိၼ်ၼႆႉ ပီႈၼွင်ႉတႆးႁဝ်းၶႃႈ တၢင်းဝဵင်းသီႇသႅင်ႇဢေႃႈ သူၵေႃႈႁၼ်ၵၼ်ၼႃႇ ၵၢတ်ႇလူင်ဝဵင်းသီႇသႅင်ႇ လႅဝ်ၽႅဝ်မူတ်း။ ဝၢၼ်ႈပီႈၼွင်ႉတၢင်းၼႂ်းဢိူင်ႇတၢမ်ႇၽၢၵ်ႇ ဢိူင်ႇၵုင်းသုတ်း ဢိူင်ႇၼမ်ႉၸိုၵ်ႉ ဢိူင်ႇသႄႇလႄး ဢိူင်ႇထုင်ႉပူင်းၸိူဝ်းၼႆႉ ၺႃးမၢၵ်ႇလူင်တူၵ်းသႂ်ႇ သမ်ႉပေႃးလူႉ သမ်ႉပေႃးလႅဝ် တင်းၼမ်တင်းလၢႆ တင်းလွႆပုတ်းၸိူဝ်းၼႆႉ မၼ်းၸႂ်ႈႁဵတ်းသင်လႄႈ ဢမ်ႇၵႂႃႇလႃႇၵၼ်ၼၼ်ႉ တိတ်းၸပ်းတင်းမွၵ်ႇမၢႆလူးၼၼ်ႉ ႁဵတ်းသင်လႄႈ ဢမ်ႇၵႂႃႇတူၺ်းလႃႇ ပေႃးၼၼ်။ တၢင်းၽၢႆၶုၼ်မိူင်းပၢႆး ၽၢႆၶုၼ်မိူင်းပၢႆး ဝၢၼ်ႈလွႆလူင် တၢင်းဝၢၼ်ႈလွႆလူင် ၸႄႈဝဵင်းယွင်ႁူၺ်ႈၼႆႉၵေႃႈ သိုၵ်းပဢူဝ်းၶဝ်ၽဝ်ပႅတ်ႈဝၢၼ်ႈလွႆလူင်ၼႆႉ သူၵေႃႈႁၼ်ၵၼ်ၼႂ်းၶၢဝ်ႇ။ တေႁဵတ်းသင်လႄႈ ၸဝ်ႈသိုၵ်းဢမ်ႇလူင်းၵႂႃႇလႄႇတီႈၵၼ်ၼၼ်ႉ ၵူၼ်းမိူင်းလိူတ်ႇလွၼ်ႉမႆႈၸႂ်ၼၼ်ႉၵၼ်ၼၼ်ႉ လႆႈတင်းလိူတ်ႇလွၼ်ႉမႆႈဢူၵ်းမႆႈၸႂ်ၼၼ်ႉ ၾႆးမႆႈဝၢၼ်ႈမႆႈႁိူၼ်းၶဝ် ၶႂ်ႈဢဝ်ယၢင်ႇၵိၼ် လူင်းၵႂႃႇတူၺ်းထိုင်ၶဝ်လႄႈ။ ၼႆႉၵၼ်ၼႃႇ ပေႃးဝႃႈၵဝ်ၶႃႈမၢင်ႇၶႂ်ႈဝၢင်းၸဝ်ႈသိုၵ်းၼႆႉ မၼ်းၸႂ်ႈၵၢၼ်သဵၼ်ႈၼႆႉၵွၼ်ႇၼႃႇ ပဵၼ်လွင်ႈတႄႉမၼ်းၵွၼ်ႇၼႆႉ။ ၵဝ်ၶႃႈဢမ်ႇဝၢင်းသူသင်။ ၵဝ်ၶႃႈႁၼ်လီၸွမ်းၸဝ်ႈသိုၵ်းလူင်းပိုၼ်ႉတီႈၼႃႇ ပိုၼ်ႉတီႈတူဝ်ၵဝ်ႇၼၼ်ႉ ႁၼ်လီၸွမ်းႁူဝ်ၵတ်ႉၶႅၼ်ႇၶွင်ၶႃႈ။ ၽူႈဢွၼ်ႁူဝ်ၵေႃႈ လူဝ်ႇလႆႈသၢင်ႈလွင်ႈၸမ်ၸႂ် လွင်ႈမိူၼ်ၵိုဝ်းၸမ်ၸႂ် ၼႂ်းၵူၼ်းမိူင်းၸိူင်ႉၼႆၶဝ်ၼႆႉ ၶႃႈပႆႇဝႃႈၸိူင်ႉၼႆသင်သေၵွၼ်ႇ။ ၵူၺ်းၵႃႈ သူၸဝ်ႈယူႇမိူင်းထႆး ၵမ်ႈၽွင်ႈ ၸိူဝ်းဢၼ်ၸၼ်ၸၢင်ႈ တပ်ႉသိုၵ်းၸိုင်ႈတႆးႁဝ်း သူဢမ်ႇၵိုတ်းဢမ်ႇယင်ႉၶႃႈၼႃႇ။ သႄႉၼႄးတႃႇသေႇၶႃႈၼႃႇ။ ၸၼ်ႉတႆးႁဝ်းတႄႉ ဢမ်ႇပူၼ်ႉလႆႈလွင်ႈသႄႉၼႄးၼေႃႈ။ ပဵၼ်ၽူႈဢွၼ်ႁူဝ် ဢမ်ႇမီးပိင်ႇၺႃႇလႄႈ ၸင်ႇပဵၼ် ၸႂ်ႈယဝ်ႉ သြႃႇဝႃႈၼၼ်ႉ မႅၼ်ႈယဝ်ႉဝႃႈ။ မိူဝ်ႈလဵဝ်ၼႆႉ တႆးႁဝ်းၶႃႈၼႆႉ တႆးႁဝ်းၸုမ်းၼိုင်ႈၼႆႉ သုမ်းလိင်းၵွၼ်ႇၶႃႈ တၢင်းႁူႉၶႃႈ သုမ်းလိင်းၵွၼ်ႇၶႃႈ။ ၵဝ်ၶႃႈၵေႃႈ ႁၼ်မႅၼ်ႈဝီႇတီႇဢူဝ်ႇႁူဝ်ၼိုင်ႈ လိင်းၼႆႉ ပေႃးဝႃႈၶဝ်လႆႈလိူၵ်ႈၸႃႇၽုင်ၼႆႉၼေႃႈ ထႆးဝႃႈၸႃႇၽုင်ၼေႃႈ တႆးႁွင်ႉဝႃႈ ၽူႈဢွၼ်ႁူဝ်ၽုင်ၼၼ်ႉၼႃႇၼႃႇ။ ၶဝ်လႆႈလိူၵ်ႈဢၼ်တီႈၽူႈဢွၼ်ႁူဝ်တီႈႁတ်းႁၢၼ် ႁတ်းၵဵတ်ႇၶႄၶဝ် ယၢမ်းၽွင်းၶဝ်မီးၽေး ၽူႈၶဵၼ်ဢၼ်တရၢႆးမႃးယူႇၸမ်တူဝ်ၶဝ်ၼၼ်ႉ ၵူၼ်းတီႈၶဵင်ႇၼႃႈတႃႉ ၶဵင်ႇတႃႉတင်းၽူႈၶဵၼ်ၼၼ်ႉ လူဝ်ႇလႆႈႁတ်း လူဝ်ႇလႆႈမီးတၢင်းႁတ်းႁၢၼ် ၶဵင်ႇတႃႉၽူႈၶဵၼ်ပၼ်ၶဝ် လူဝ်ႇလႆႈဢွၼ်ႁူဝ်ၶဝ်သေ တေႃႇသူႈတင်းၽူႈၶဵၼ်ပၼ်ၶဝ် ၶဝ်ၸင်ႇၵွႆႈလိူၵ်ႈတူဝ်ၼၼ်ႉ ပဵၼ်ၸႃႇၽုင် ပဵၼ်ၽူႈဢွၼ်ႁူဝ်ၶဝ်ၵႃႈ လိင်းၼႆႉတူၺ်းၶႃႈလႄႈ။ ဢၼ်လုၵ်ႈၼွင်ႉပွင်ပၢႆ ဢွၼ်ၵၼ်လႅၼ်ႈမူတ်းဢႃႈၵူၺ်း ၽူႈဢွၼ်ႁူဝ်ၼႆႉ ဢမ်ႇလႅၼ်ႈၶႃႈ။ ဢၼ်သိူဝ်လၢဝ်တူဝ်ၼိုင်ႈ တီႈဢၼ်ၶဝ်ၵႂႃႇၵိၼ်လိင်း ဢၼ်လိင်းၸိူဝ်းတီႈဢမ်ႇၸႂ်ႈႁူဝ်ၼႃႈ တီႈဢမ်ႇၸႂ်ႈယၢင်ႇတႄႉ ဢွၼ်ၵၼ်လႅၼ်ႈပၢႆႈပဵၼ်ၽုင်ဢႃႈ။ ၵူၺ်းၵႃႈ ႁူဝ်ၼႃႈၼၼ်ႉ ႁူဝ်ၼႃႈလိင်းတူဝ်ၼၼ်ႉၼၼ်ႉ ယူႇၼႂ်းၽုင်သေ လႅၼ်ႈဢွၵ်ႇမႃးၼႂ်းႁူဝ်ၼႃႈ ၼႂ်းၽုင်သေ လႅၼ်ႈဢွၵ်ႇမႃးသေ မႃးၶဵင်ႇတႃႉတင်းသိူဝ်လၢဝ် မႃးၶူပ်းၵၼ်တင်းသိူဝ်လၢဝ်။ ပေႃးၶူပ်းၵၼ်ၼႆၵေႃႈ ဢၼ်လုၵ်ႈၼွင်ႉၸိူဝ်းၼၼ်ႉၵေႃႈ ဢွၼ်ၵၼ်မႃးၸွႆႈၶူပ်းၵၼ်ၼႃႇ။ ပေႃးလုၵ်ႈၼွင်ႉမၼ်းၸွႆႈၶူပ်းသိူဝ်လၢဝ်ၼႆၵေႃႈ ဢမ်ႇၸၢင်ႈလႆႈၵိၼ်လိင်းသေတူဝ် ပၢႆပေႃးငႃႈတေတၢႆတႄႉငႃႈၼႆ ဢဝ်သၵ်းဢမ်ႇလွတ်ႈထႅင်ႈသေၵွၼ်ႇ သိူဝ်လၢဝ်တူဝ်ၼၼ်ႉ။ ၼႆၶႃႈ ၽူႈဢွၼ်ႁူဝ်လိင်းၼႆႉ ၵျၢင်ႉလိူဝ်သေ ၽူႈဢွၼ်ႁူဝ်တႆးၶႃႈ မၢင်ၸုမ်းသေၵွၼ်ႇၶႃႈ။ ဢမ်ႇႁတ်းႁၢၼ် ဢွၼ်လုၵ်ႈၼွင်ႉပွင်ပၢႆ တေႃႇသူႈၽူႈၶဵၼ် ဢမ်ႇႁတ်းႁၢၼ် ထူဝ်းၼႃႈ ဢွၵ်ႇၼႃႈ တေႃႇသူႈ ၶဵင်ႇတႃႉၽူႈၶဵၼ် ယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈသေ ၸီႉသင်ႇၵူၺ်း။ ၼႆႉမၼ်းၸႂ်ႈၵိုင်ႇတၢၼ်ႇဝႃႈ ပဵၼ်ၽူႈဢွၼ်ႁူဝ်ၶႃႈ သုမ်းလိင်းမိူၼ်ၶဝ်ၼၼ်ႉ။ ၼႆႁႃႉ မႂ်းဢမ်ႇသႄႉဢမ်ႇၼႄး ၵဝ်ၶႃႈလၢတ်ႈဢေႃႈၶႃႈၼႃႇ။ ပေႃးဝႃႈဢမ်ႇပဵၼ်ပၢင်တိုၵ်းၵၼ်တႄႉ ၵဝ်ၶႃႈတေလၢတ်ႈၸွမ်းလွင်ႈမၼ်း လွင်ႈၽွမ်ႉႁူမ်ႈ။ ၵူၺ်းၵႃႈ ပေႃးဝႃႈသိုၵ်းသွင်ၸုမ်းၼႆႉ ၶိုၼ်းတိုၵ်းၵၼ်ၶိုၼ်းၼႆၸိုင် ဢၼ်လႂ်ၽိတ်းဢၼ်လႂ်ထုၵ်ႇ ၵဝ်ၶႃႈတေၶိုၼ်းလၢတ်ႈၶိုၼ်း လွင်ႈပဵၼ်တႄႉမၼ်းၶိုၼ်း။ ၵဝ်ၶႃႈလၢတ်ႈၸွမ်းလွင်ႈၸွမ်းတၢင်း ၵဝ်ၶႃႈတေဢမ်ႇသႄႉတႄႉ ၵဝ်ၶႃႈတေလၢတ်ႈၸွမ်းလွင်ႈတႄႉမၼ်းၼႆႉ ၼႆႉမၼ်းၸႂ်ႈလွင်ႈသႄႉၶႃႈၼႆႉ။ ပေႃးသႄႉၼႆ ဢၼ်ဢမ်ႇၸိုၼ်ႈၸႂ်ၼႆႉသႄႉ ဢၼ်ၼႆႉ ၵဝ်ၶႃႈမႃးတႅၵ်ႈၼိုင်ႈၼႆ သူၸဝ်ႈၶိုၼ်းၵူၺ်းၼႆႉ။ ၵေႃႈဝႃႈ မိူဝ်ႈလဵဝ်ၼႆႉ သူၸဝ်ႈဢွၼ်ၵၼ်ၼႄးပွတ်းႁွင်ႇတီႈၼႆႈၶိုၼ်းလႃႇ။ ပွတ်းႁွင်ႇၼႆႉ ဢမ်ႇၵုမ်းထိင်းလႆႈ၊ ပွတ်းႁွင်ႇၼႆႉ ဢမ်ႇတူၺ်းထိုင်လႆႈ၊ ဢမ်ႇႁၵ်ႉပေႃႈမႄႈၵူၼ်းမိူင်း ဢမ်ႇလုမ်းလႃးပေႃႈမႄႈၵူၼ်းမိူင်းဝႃႈ။ ၵမ်းၼႆႉ သူဢွၼ်ၵၼ်ယုၵ်ႉယွင်ႈၸႂ်သိုၵ်းလူင်းၼႂ်းပိုၼ်ႉတီႈၶွင်ၸႂ် ၵဝ်ၶႃႈယုၵ်ႉယွင်ႈၵူၺ်းၵေႃႈ ၵူၺ်းၵႃႈဝႃႈ တီႈၶူမ်းဢမ်ႇယၢႆး တီႈၵႆႉဢမ်ႇထူၼၼ်ႉၶႃႈၼႃႇ။ ပေႃးဝႃႈ ၸႂ်သိုၵ်းၼႆႉ မႆႈၸႂ်တႃႇၵူၼ်းမိူင်းတႄႉတႄႉ ၼႂ်းၼႃႈတီႈ တၢင်းမွၵ်ႇမၢႆႇ တၢင်းလၢၼ်ႉၶိူဝ်း တၢင်းၼမ်ႉၸၢင်ၼၼ်ႉ ၵူၼ်းမိူင်းသမ်ႉလႆႈပၢႆႈၽေးပၢင်တိုၵ်းၵၼ်လႄႈလႃႇႁႃႉ၊ ၵူၼ်းမိူင်းတုၵ်ႉၶၵၼ်လႄႈလႃႇႁႃႉ။ ႁႃႉ တၢင်းပၢင်တပီႇ တၢင်းမိူင်းပၢၼ်ႇၼႆႉ ၵူၼ်းမိူင်းလႆႈပၢႆႈၽေးပၢင်တိုၵ်းၵၼ်လႄႈလႃႇႁႃႉ။ မိူဝ်ႈလဵဝ်ၼႆႉ ၵူၼ်းမိူင်းၸွင်ႇတုၵ်ႉၶ ၸွင်ႇလႆႈပၢႆႈၽေးပၢင်တိုၵ်း၊ ဢမ်ႇလႆႈပၢႆႈၶႃႈ။ ၵူၺ်းၵႃႈ ဢၼ်ၵူၼ်းမိူင်းလႆႈပၢႆႈၽေးပၢင်တိုၵ်းၼၼ်ႉ သီႇသႅင်ႇ ပၢင်လွင်း ႁူဝ်ပူင်း ၽၢႆၶုၼ် မိူင်းပၢႆး ယွင်ႁူၺ်ႈၼႆႉ ၵူၼ်းမိူင်းလႆႈပၢႆႈၽေးပၢင်တိုၵ်း တီႈဢၼ်ဢမ်ႇၸႂ်ႈ တီႈသိုၵ်းတႆးၶႃႈ ပႆႇႁွတ်ႈပႆႇထိုင်ၼၼ်ႉ။ ပေႃးဝႃႈ ၸႂ်သိုၵ်းႁၵ်ႉၵူၼ်းမိူင်းတႄႉ ႁဵတ်းသင်လႄႈ သမ်ႉၵႂႃႇၶႃႈလႃႇ၊ ယူႇမွၵ်ႇမၢႆႇၵႂႃႇ သီႇသႅင်ႇၵေႃႈ ဢမ်ႇၵႆလူး ၸပ်းၵၼ်ၵမ်းလဵဝ်ၶႃႈလူး။ ၵေႃႈလႄႈ ပီႈၼွင်ႉသီႇသႅင်ႇလႄႈ ၵေႃႈလႄႈ လႄႈ ဢိူင်ႇတမ်ႇၽၢၵ်ႇ ၵေႃႈလႄႈ လႄႈ ဢိူင်ႇၵွင်းသုတ်း ၵေႃႈလႄႈ လႄႈ ဢိူင်ႇလွႆပုတ်း ၵေႃႈလႄႈ လႄႈ တင်းသၢႆးၶဝ် လူင်းဢဝ်ႁူပ်ႉ